မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးပၢင်တိုၵ်းသိုၵ်းသိူဝ်ၼႂ်းမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇတွၼ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ၶၢဝ်းတၢင်း 5 ဝၼ်း သိုၵ်းမၢၼ်ႈတၢႆ 30 ၵေႃႉ ၼႂ်းပၢင်တိုၵ်း။ တပ်ႉၸုမ်းႁႃႈ ဢၼ်ယူႇၽၢႆႇတႂ်ႈၵုမ်းၵမ် KNU KNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈတွၼ်ႈၽႃပုၼ်ႇ မိူင်းယၢင်းသေ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းလႄႈတၢႆ ၼႂ်းၼႃႈသိုၵ်းတင်းၼမ်။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပိုၼ်ၽၢဝ်ႇၵႂႃႇဝႃႈ တင်ႈတႄႇၼႂ်းဝၼ်းထီႉ 7 ထိုင်ဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႂ်းၶၢဝ်းတၢင်း 5 ဝၼ်း တပ်ႉၸုမ်းႁႃႈ KNU KNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၸဵတ်းပွၵ်ႈသေ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈတၢႆ 19 ၵေႃႉ မၢတ်ႇၸဵပ်း 13 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2022 ယၢမ်းၵၢင်ဝၼ်း 1 မူင်း 30 ၼႃးထီး တပ်ႉပႂ်ႉလႅၼ်လိၼ်မၢႆ 1013 ဢၼ်ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၼၼ်ႉသမ်ႉ တင်ႈၸႂ်ယိုဝ်းမၢၵ်ႇလူင်ၵဝ်ႈလုၵ်ႈ ၶဝ်ႈၼႂ်းဝၢၼ်ႈပူဝ်ႇၵႃႇသေ ၵူၼ်းဝၢၼ်ႈၸိုဝ်ႈ ၼေႃႇတႃႇၽူးဢေး လႄႈ ၸေႃးတႃႇၵလူဝ်ႇမႄႇ လႆႈတိူဝ်ႉၸၢၵ်ႇမၢၵ်ႇသေ လႆႈမၢတ်ႇၸဵပ်းဝႆႉယူႇယဝ်ႉ။ ဝၢႆးသေသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ KNU KNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းမိူင်းယၢင်းႁၢဝ်ႈႁႅင်းသေ ၵူၼ်းသိုၵ်းတင်းသွင်ၽၢႆႇ လႆႈတူၵ်းသုမ်းမိူၼ်ၵၼ်လႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈၶၢမ်ႇတၢမ်ႇသိုၵ်းၸွမ်း တင်းၼမ်တင်းလၢႆၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ SSRF ဢွၵ်ႇၽိုၼ်တမ်းငဝ်းလၢႆး လွင်ႈသိုၵ်းမၢၼ်ႈပိုတ်းယိုဝ်းမၢၵ်ႇလူင် တီႈဝဵင်းမိူင်းပၢႆး။ မိူဝ်ႈဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 လွင်ႈ 3 ၶမ်ႈ ပီတႆး 2116 ၼီႈၼၼ်ႉ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇၽိုၼ်တမ်းဝၢင်းငဝ်းလၢႆး လွင်ႈသိုၵ်းမၢၼ်ႈဢဝ်မၢၵ်ႇလူင်ယိုဝ်းသေ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်းတၢႆပႅတ်ႇၵေႃႉ ပႃးတင်းလုၵ်ႈဢွၼ်ႇသၢမ်ၵေႃႉလႄႈ မၢတ်ႇၸဵပ်းထႅင်ႈ 14 ၵေႃႉ တီႈၸႄႈဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်း ဝႃႈၼႆ။ ၼႂ်းၽိုၼ်တမ်းငဝ်းလၢႆး ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ၼၼ်ႉ လၢတ်ႈဝႆႉဝႃႈ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ 2022 ၼၼ်ႉ သိုၵ်းမၢၼ်ႈပိုတ်ႇၼႃႈသိုၵ်း ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ၼႂ်းၸႄႈဝဵင်းမိူင်းပၢႆး ၸိုင်ႈတႆးပွတ်းၸၢၼ်းသေ ႁဵတ်းႁႂ်ႈၵူၼ်းဝၢၼ်ႈလူႉသဵင်ႈတၢႆပႅတ်ႇၵေႃႉ ၼႂ်းၼၼ်ႉပႃးတင်းလုၵ်ႈဢွၼ်ႇသၢမ်ၵေႃႉလႄႈ မၢတ်ႇၸဵပ်းထႅင်ႈဢမ်ႇယွမ်း 14 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉ သိုၵ်းမၢၼ်ႈတပ်ႉၸုမ်းလူင် 66 တပ်ႉမႃႉဢဵၼ်ႁႅင်းမွၵ်ႈ 100 လုၵ်ႈ တီႈဝၢၼ်ႈဝေႃႇလီပၢႆး ဢၼ်မီးတၢင်းၸၢၼ်းဝဵင်းသေ ၶဝ်ႈမႃးၼႂ်းဝဵင်းမိူင်းပၢႆး။ ဝၢႆးၼၼ်ႉ မီးပၢင်တိုၵ်းႁၢဝ်ႈႁႅင်းၸွမ်း ၸုမ်းၵႅတ်ႇၶႄၵူၼ်းမိူင်း PDF ဢၼ်တူင်ႉၼိုင်ယူႇတီႈ ပွႆးၵူင်း ပွၵ်ႉ 1 ပွၵ်ႉ 2 လႄႈ ပွၵ်ႉ 3 ၼႂ်းဝဵင်းမိူင်းပၢႆးသေ သိုၵ်းမၢၼ်ႈဢဝ်မၢၵ်ႇလူင်ယိုဝ်းလူင်းၵႂႃႇၼႂ်းဝဵင်း ၵူႈႁူးၵူႈတၢင်းၼႆယဝ်ႉ။ ယွၼ်ႉပၢင်တိုၵ်းႁၢဝ်ႈႁႅင်း ပွၵ်ႉပွႆးၵူင်း ပွၵ်ႉ 3 သေ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈ လႆႈၼီပၢႆႈၵႂႃႇပိုင်ႈႁူမ်ႈၼႂ်းသိုင်ႇဢွင်ႈၵဵပ်းၶွင် ၵူဝ်ႇတွင်ႇဝၼ်းၼၼ်ႉ။ ဝၢႆးဝၼ်း သိုၵ်းမၢၼ်ႈဢဝ်မၢၵ်ႇလူင်ယိုဝ်းတူၵ်းသႂ်ႇတီႈၵူဝ်ႇတွင်ႇၼၼ်ႉလႄႈ ႁဵတ်းႁႂ်ႈဢွၼ်ႇၸၢႆးၵေႃႉၼိုင်ႈ ဢႃႇယုပႃးတႂ်ႈ 10 ၶူပ်ႇ မၢတ်ႇၸဵပ်းလိူတ်ႈတူၵ်းၼမ်သေ လႆႈလူႉတၢႆၵႂႃႇ။ လိူဝ်ၼၼ်ႉ ၵူၼ်းဝၢၼ်ႈထႅင်ႈသွင်ၵေႃႉ လႆႈတၢင်းမၢတ်ႇၸဵပ်းၸွမ်း။ ပၢင်တိုၵ်းယႂ်ႇလူင်ၼၼ်ႉ သိုပ်ႇလၢမ်းထိုင်ဝၼ်းထီႉ 13 လိူၼ်သႅပ်ႇထႅမ်ႇပႃႇ ပီ 2022 သေ သိုၵ်းမၢၼ်ႈဢၼ်ပၵ်းတပ်ႉဢဝ်ဝႆႉ တီႈယူႇတီႈၵျွင်းၽြႃးၼၢႆးၶၢဝ် မႄႈတေႃႇပျႃးၼၼ်ႉ လႆႈထွႆ။ ဝၢႆးၼၼ်ႉ သိုၵ်းမၢၼ်ႈဢၼ်ပၵ်းတပ်ႉယူႇတီႈမိူင်းပၢႆးလႄႈလွႆၵေႃႇၼၼ်ႉ ဢဝ်မၢၵ်ႇလူင်မွၵ်ႈ 30 လုၵ်ႈ ပိုတ်းယိုဝ်းသႂ်ႇလႄႈ မၢၵ်ႇတူၵ်းၼႂ်းပွၵ်ႉပွႆးၵူင်း ပွၵ်ႉ 1 လႄႈ ပွၵ်ႉ 3 ဝဵင်းမိူင်းပၢႆးသေ ၵူၼ်းၼုမ်ႇသွင်ၵေႃႉ ဢႃႇယုမွၵ်ႈ 20 လႆႈတၢင်းမၢတ်ႇၸဵပ်း။ ၼႂ်းဝၼ်းထီႉ 15 ထိုင်ဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉ ၼႂ်းမိူင်းပၢႆး ဢမ်ႇမီးပၢင်တိုၵ်းသင် ၵူၺ်းၵႃႈ သိုၵ်းမၢၼ်ႈဢဝ်မၢၵ်ႇလူင်ယိုဝ်းလူင်းၵႂႃႇ ၵူႈႁူးၵူႈတၢင်းၼႂ်းဝဵင်းသေ ဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2022 ၼၼ်ႉ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်းသီႇၵေႃႉ လႆႈလူႉတၢႆ ၼႂ်းၼၼ်ႉသွင်ၵေႃႉပဵၼ် ဢွၼ်ႇယိင်းသွင်ၵေႃႉ ပီႈၼွင်ႉဢႃႇယုမွၵ်ႈ 7 ၶူပ်ႇ လႄႈ ၵူၼ်းၸၢႆးဢႃႇယုမွၵ်ႈ 52 ၵေႃႉ။ လိူဝ်ၼၼ်ႉ ယင်းႁဵတ်းႁႂ်ႈၵူၼ်းပၢႆႈၽေး ၸိူဝ်းပိုင်ႈႁူမ်ႈယူႇတီႈဝတ်ႉမူၺ်ႇတေႃႇၼၼ်ႉ မၢတ်ႇၸဵပ်းထႅင်ႈ 10 ပၢႆ။ မိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ 2022 ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်း သိုၵ်းမၢၼ်ႈၶဝ် ၸႅၵ်ႇႁဵတ်းသွင်ငႃးသေ ၶဝ်ႈၵႂႃႇၼႂ်းဝဵင်း။ သိုၵ်းမၢၼ်ႈၶဝ်ယူႇတီႈဝတ်ႉမူၺ်ႇတေႃႇ ၸႂ်ႉဝတ်ႉမိူၼ်ပဵၼ်တပ်ႉၶဝ် ၶဝ်ႈဢွၵ်ႇတိုၵ်း ၸုမ်းၵႅတ်ႇၶႄၵူၼ်းမိူင်း PDF ၼႂ်းဝဵင်း။ တီႈဝတ်ႉမူၺ်ႇတေႃႇၼၼ်ႉ မီးၵူၼ်းပၢႆႈၽေးမွၵ်ႈ 100 ပိုင်ႈႁူမ်ႈယူႇဝႆႉသေ သိုၵ်းမၢၼ်ႈဢမ်ႇပၼ်ၶဝ်ၵႂႃႇမႃးတၢင်းလႂ် ဢဝ်ၶဝ်ႁဵတ်းႁူဝ်ႉၵႅတ်ႇၶႄတူဝ် ၽွင်းပဵၼ်ပၢင်တိုၵ်းၸွမ်း PDF။ ၵူၼ်းပၢႆႈၽေးၸိူဝ်းတိုၵ်ႉၵိုတ်းယူႇဝႆႉတီႈဝတ်ႉၼၼ်ႉ ၺႃးသိုၵ်းမၢၼ်ႈဢဝ်ၵႂၢင်ႈငႃ ၵုမ်းၶင်ဝႆႉတီႈဝတ်ႉ တေႃႇထိုင်ဝၼ်းတီႈ 26 လိူၼ်သႅပ်ႇထႅမ်ႇပႃႇ ပီ 2022 တေႃႇၶဝ်ပေႃးထွၼ်တပ်ႉၶဝ်ဢွၵ်ႇၵႂႃႇ မီးၵူၼ်းပၢႆႈၽေးၵမ်ႈၽွင်ႈၵူၺ်း ဢၼ်ၸၢင်ႈႁႃတၢင်းပၢႆႈဢွၵ်ႇလွတ်ႈ။ လွင်ႈသိုၵ်းမၢၼ်ႈပိုတ်ႇၼႃႈသိုၵ်းၶဝ်ႈတင်းသၢမ်ဝူင်ႈၼႆႉ ႁဵတ်းႁႂ်ႈႁိူၼ်းယေးၵူၼ်းဝၢၼ်ႈပၢၵ်ႇပၢႆ ၼႂ်းပွၵ်ႉပွႆးၵူင်း ပွၵ်ႉၼိုင်ႈ ပွၵ်ႉသွင် လႄႈ ပွၵ်ႉသၢမ် မိူင်းပၢႆး လူႉၵွႆသေ ႁဵတ်းႁႂ်ႈၵူၼ်းဝၢၼ်ႈႁၢမ်းႁိူၼ်းယေးတီႈယူႇၼႂ်းဝဵင်း။ သိုၵ်းမၢၼ်ႈယင်းတိုၵ်ႉသိုပ်ႇပၵ်းတပ်ႉဢဝ်တီႈယူႇဝႆႉတီႈလွႆသႅတ်ႉတေႃႇယႃႇ ဢၼ်မီးတၢင်းဝဵင်းမိူင်းပၢႆးသေ ႁဵတ်းႁႂ်ႈၵူၼ်းဝၢၼ်ႈလွမ်မႆႈၸႂ် ၵူဝ်ပဵၼ်ပၢင်တိုၵ်း ဢၼ်ၸၢင်ႈပဵၼ်လႆႈၵူႈၶၢဝ်းယၢမ်းၼၼ်ႉယူႇၼႆယဝ်ႉ။ ၼႂ်းၽိုၼ်တမ်းငဝ်းလၢႆးၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး HRF ၼၼ်ႉ တႅမ်ႈဢွၵ်ႇဝႆႉၼင်ႇပႃႈၼိူဝ်ၼၼ်ႉယူႇယဝ်ႉ။ လိူဝ်သေၼၼ်ႉ သင်ၶႂ်ႈတွင်ႈထၢမ်ၶေႃႈမုၼ်းၸိုင် ၵပ်းသိုပ်ႇတွင်ႈထၢမ်လႆႈတီႈ ၸၢႆးႁေႃသႅင် +669472866696 ၽၢႆႇတႆး ဢင်းၵိတ်ႉ လႄႈ ယိင်းလႅင်းႁၢၼ် +6662 5695220 ၽၢႆႇမၢၼ်ႈၼႆယူႇယဝ်ႉ။ ႁိူၼ်းၵူၼ်းမိူင်းထုၵ်ႇၾႆးၽဝ်ပႅတ်ႈတင်းၼမ်။ ႁိူၼ်းၵူၼ်းမိူင်းဢၼ်မီးတီႈဝၢၼ်ႈဝႃးတူင်း ဢၢႆႇၸႄႈဝဵင်းမျၢႆႇ တိူင်းမၵူၺ်းၼၼ်ႉ ၺႃးၾႆးၽဝ်ပႅတ်ႈတင်းၼမ်လႄႈ ၵူၼ်းမိူင်းတႄႉဝႃႈပဵၼ်ႁွႆးမိုဝ်းၶွင်သိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈ ယေႇၸၵျူဝ်ႇ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈဝၼ်းတီႈ 9 ထိုင်ဝၼ်းတီႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉ သိုၵ်းမၢၼ်ႈႁႅင်းသိုၵ်းမွၵ်ႈ 70 ၵေႃႉ ဢၼ်ပၵ်းဝႆႉတီႈယေႇၸၵျူဝ်ႇၼၼ်ႉ ၶဝ်ႈၵႂႃႇတီႈၼႂ်းဝၢၼ်ႈဝႃးတူင်းဢၢႆႇသေ ဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်းၵူၼ်းမိူင်း 22 လင်လႄႈ ဢမ်ႇပႆႇမီးၽႂ်ႁတ်းၶဝ်ႈၵႂႃႇတူၺ်းတီႈၼႂ်းဝၢၼ်ႈ ယွၼ်ႉၵူဝ်ၵႂႃႇၽႃႇၺႃး ယဵပ်ႇၺႃးမၢၵ်ႇဢၼ်ႁၢင်ႈၵၢင်ဝႆႉ။ ဝၢၼ်ႈဝႃးတူင်းဢၢႆႇၼႆႉ ထုၵ်ႇသိုၵ်းမၢၼ်ႈၵၢဝ်ႇၼႄဝႃႈ ပဵၼ်ဝၢၼ်ႈၽူႈၶဝ်ႈၸုမ်း PDF ဝႃႈၼႆ။ ဝၼ်းတီႈ 10 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼၼ်ႉ သိုၵ်းမၢၼ်ႈလႄႈၸုမ်း PDF ပဵၼ်ပၢင်တိုၵ်းၵၼ်တီႈဝၢၼ်ႈဝႃးတူင်းဢၢႆႇသေ ၽၢႆႇၸုမ်း PDF ၵေႃႈဝႃႈပဵၼ်သိုၵ်းမၢၼ်ႈတင်ႈၸႂ်ၸုတ်ႇၽဝ်ႁိူၼ်းၵူၼ်းမိူင်းဝႃႈၼႆ။ ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ ယၢမ်ႈလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လွင်ႈၸုတ်ႇၽဝ်ႁိူၼ်းၵူၼ်းမိူင်းၸိူင်ႉၼႆ တပ်ႉသိုၵ်းႁဝ်းဢမ်ႇႁဵတ်းဝႃႈၼႆသေတႃႉ လွင်ႈငဝ်းႁၢၵ်ႈသၢၵ်ႈသေႇ ဢၼ်သိုၵ်းမၢၼ်ႈယူႇၼႃႈသိုၵ်းသေ ၸႂ်ႉၵၢၼ်ၸုတ်ႇၽဝ်ဝႃႈၼၼ်ႉၵေႃႈ မၢၵ်ႇမိူဝ်ႇမႃးၼိူဝ်ဢွၼ်ႊလၢႆႊယူႇယဝ်ႉ။ ယွၼ်ႉပၢင်တိုၵ်းသိုၵ်းသိူဝ်ႁၢဝ်ႈႁႅင်းလႄႈ ၵူၼ်းမိူင်းၼႂ်းဝၢၼ်ႈတူင်းဢၢႆႇ လႆႈဢွၼ်ၵၼ်ဢဝ်ၶူဝ်းလဵင်းပၢႆႈဢွၵ်ႇဝၢၼ်ႈသေ ၵႂႃႇႁႃပိုင်ႈဢိင်ယူႇသဝ်း ဢွင်ႈတီႈလွတ်ႈၽေးၵၼ်မူတ်းဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶၢဝ်ႇဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းတူဝ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။